လွၵ်းလၢႆးတိတ်းတင်ႈလိၵ်ႈတႆး ၼႂ်းထူဝ်းရသပ်း ဢၢႆႇၾူၼ်း ၼႆၶႃႈ။ ဢေႃႈၶႃႈ မိူဝ်ႈၼႆႉ သၢဝ်မႂ်တေမႃးႁဵတ်းၼႄ လွၵ်းလၢႆးတိတ်းတင်ႈလိၵ်ႈတႆး ၼႂ်းထူဝ်းရသပ်း ဢၢႆႇၾူၼ်း ၽဵင်းၶႄႈ ၵူႈၵေႃႉမီးဢႅပ်ႉဢၼ်ၼႆႉ ဢႅပ်ႉလဵဝ်ၼႆၶႃႈၼေႃႈ။ ၵေႃႈသႂ်ႇလိၵ်ႈတႆးၼႂ်း ဢၢႆႇၾူၼ်း လႆႈယဝ်ႉ တွၼ်ႈတႃႇၽႂ်တီႈတိုၵ်ႉသိုဝ်ႉ ဢၢႆႇၾူၼ်းမႃးမႂ်ႇၼႆၶႃႈၼေႃႈ။ မႃးၶႃႈ ႁဝ်းတေၵႂႃႇႁဵတ်းၸွမ်းၵၼ်ၼႆ။ ၵူၺ်းၵႃႈ ၵွၼ်ႇဢိုၼ်ႇ ၵူႈၵေႃႉလူဝ်ႇလႆႈၵႂႃႇလူတ်ႇဢႅပ်ႉၼႆႉမႃးၵွၼ်ႇၶႃႈၼေႃႈ။ ၵႂႃႇလူတ်ႇဢႅပ်ႉၼႆႉမႃးၵွၼ်ႇၶႃႈၼႃႈ။ ၼႂ်းလဝၢင်ႇတီႈၵူႈၵေႃႉလူတ်ႇဢႅပ်ႉယူႇ သၢဝ်မႂ်တေမႃးယိူၼ်းလၢင်ႉၼႃႈလၢင်ႉတႃၵွၼ်ႇၼႆၶႃႈ။ ၸႂ်ႉသပ်ႉပျႃႇတူဝ်ၼႆႉလၢင်ႉၼႃႈၶႃႈ။ မၼ်းၸွႆႈလူတ်းသိဝ် ၶုမ်းမၼ်း ၸွႆႈႁႂ်ႈၼႃႈႁဝ်းသႂ်တႄႉတႄႉၼႆၶႃႈ။ သၢဝ်မႂ်ၼွၼ်းလိုၵ်ႉမႃးလၢႆၶိုၼ်းၼႆယဝ်ႉလႄႈ လၢင်ႉၼႃႈမႃးယဝ်ႉၵေႃႈ တေမႃးယိူၼ်းတႃးၸဵဝ်းဝႂ်ပူၵ်းပူၵ်းတူဝ်ၼႆႉၵွၼ်ႇၼႆၶႃႈၼေႃႈ။ ပေႃးသၢဝ်မႂ်ၼွၼ်းလိုၵ်ႉၼႆ ၼႃႈသၢဝ်မႂ်သူမ်ႈၼႆၶႃႈ။ သိဝ်ၵေႃႈတေၶိုၼ်ႈ ၶွပ်ႇတႃၵေႃႈတေလမ်။ ၵူၺ်းၵႃႈ တင်ႈတႄႇသၢဝ်မႂ်ၸႂ်ႉၸဵဝ်းတူဝ်ၼႆႉမႃး သၢဝ်မႂ်ၵေႃႈဢမ်ႇမီးပၼ်ႁႃၸိူင်ႉၼၼ်ထႅင်ႈယဝ်ႉၶႃႈ။ ဢေႃႈၶႃႈ သၢဝ်မႂ်ၽွမ်ႉယဝ်ႉ မႃးၶႃႈ ၵႂႃႇတူၺ်းလွၵ်းလၢႆးႁဵတ်းမၼ်းၸွမ်းၵၼ်ၶႃႈ။ ဢေႃႈၶႃႈ ပေႃးၵူႈၵေႃႉလူတ်ႇဢႅပ်ႉမႃးယဝ်ႉၼႆၶႃႈၼေႃႈ ယဝ်ႉၵေႃႈ ႁဝ်းၶဝ်ႈၵႂႃႇၼႂ်းဢႅပ်ႉဢၼ်ၼႆႉၶႃႈၼႃႈ။ TT Keyboard ဢၼ်ဝႃႈၼႆႉၶႃႈ။ ၵူတ်းၶဝ်ႈၵႂႃႇၶႃႈ။ ၵူတ်းၶဝ်ႈမႃးယဝ်ႉ ၼႃႈတႃတေမိူၼ်ၸိူင်ႉၼႆၶႃႈ။ ၵူတ်းတီႈၶေႃႈၵႂၢမ်းဝႃႈ Setting ဢၼ်ၼႆႉၶႃႈၼႃႈ။ ပေႃးၵူတ်းမႃးယဝ်ႉ ၼႃႈတႃမၼ်းမိူၼ်ၸိူင်ႉၼႆ ၵူတ်းတၢင်းၼိူဝ်သုတ်းၼႆႉၶႃႈ။ ပေႃးၵူတ်းတၢင်းၼိူဝ်သုတ်းယဝ်ႉ မၼ်းတေမီးပဵၼ်ၽႃႇသႃႇဢင်းၵိတ်ႉ ၸွင်ႇၸႂ်ႈၶႃႈ။ မီးၽႃႇသႃႇဢင်းၵိတ်ႉမဵဝ်းလဵဝ်ၵူၺ်း။ ၵမ်းၼႆႉ ႁဝ်းၶႂ်ႈလႆႈလိၵ်ႈတႆးၼႆ ႁဝ်းတေၵူတ်းတီႈၼႆႈၶႃႈ။ ၵူတ်းတီႈ Add Now Keyboard ဢၼ်ဝႃႈၼႆႉၶႃႈၼႃႈ။ ၵူတ်းၶဝ်ႈၵႂႃႇၶႃႈ တူဝ်တၢင်းတႂ်ႈသုတ်းၼႆႉၶႃႈ။ ၵူတ်းမႃးယဝ်ႉၵေႃႈ လိူၼ်ႈႁႃၶေႃႈၵႂၢမ်းဝႃႈ သျၢၼ်း ၼႆၶႃႈၼေႃႈ။ သင်ဝႃႈဢၢၼ်ႇၽိတ်းဢၢၼ်ႇထုၵ်ႇၼႆၵေႃႈ ယႃႇပေဝႃႈႁင်းၵၼ်ၶႃႈၼႃႈ။ ဢမ်ႇပေႃးမေႃလိၵ်ႈဢင်းၵိတ်ႉၶႃႈ။ ၵူတ်းၶဝ်ႈၵႂႃႇၼႂ်းၼႆႉၶႃႈ။ ပေႃးၵူတ်းမႃးယဝ်ႉ ႁဝ်းတေၵႂႃႇဢဝ်လိၵ်ႈမၢၼ်ႈထႅင်ႈၵမ်းၼိုင်ႈၼႆၶႃႈၼေႃႈ။ မၢင်ပွၵ်ႈႁဝ်းၵေႃႈသမ်ႉလႆႈၸႂ်ႉယူႇၼႆၶႃႈ လိၵ်ႈမၢၼ်ႈၼႆႉၵေႃႈ။ ဢေႃႈၶႃႈ ၵူတ်းၵႃႈၼႆႉၶႃႈ။ ၵမ်းၼႆႉ ႁဝ်းၵေႃႈလႆႈမႃးယဝ်ႉ တင်းသၢမ်ၽႃႇသႃႇၼႆၶႃႈ။ ပေႃးဝႃႈယဝ်ႉယဝ်ႉၼႆၵေႃႈ ၵူတ်းဢွၵ်ႇလႆႈယဝ်ႉၶႃႈ။ ၵမ်းၼႆႉ ႁဝ်းတေၶဝ်ႈၵႂႃႇၼႂ်းၶေႃႈၵႂၢမ်း Messenger တွၼ်ႈတႃႇတေၵႂႃႇတႅမ်ႈတူၺ်းၼႆၶႃႈၼေႃႈ။ ဢၼ်ၼႆႉၵေႃႈ ပေႃးလွၵ်းလၢႆးတႅမ်ႈမၼ်းၵေႃႈ တေလႆႈၵူတ်းၶၢင်ႉတီႈႁၢင်ႈလူၵ်ႈၼႆႉၼႆၶႃႈ။ ပေႃးယဝ်ႉၵေႃႈ ၵူတ်းၶၢင်ႉယဝ်ႉ ႁဝ်းၵေႃႈလိူၵ်ႈၶီးပွတ်ႉ TT Keyboard ဢၼ်ၼႆႉၼႆၶႃႈၼႃႈ။ ၵူတ်းတၢင်းတႂ်ႈသုတ်းၼႆႉၶႃႈ။ ယဝ်ႉၵေႃႈ တေၶိုၼ်ႈမႃးလိၵ်ႈတႆးၸိူင်ႉၼႆၶႃႈ။ ႁဝ်းၵေႃႈတႅမ်ႈၵႂႃႇႁႃတႆးၵေႃႉတႆးသေႈႁဝ်းလႆႈယဝ်ႉၼႆၶႃႈၼေႃႈ။ ဢေႃႈၶႃႈ မႂ်ႇသုင်ၶႃႈၼႆၶႃႈ။ ပေႃးဝႃႈၶႂ်ႈပိၼ်ႇပဵၼ်လိၵ်ႈမၢၼ်ႈ ၵူတ်းႁၢင်ႈၵမ်ႇၽႃႇဢၼ်လဵၵ်ႉၼိုင်ႈၶႃႈၼႃႈ။ ပေႃးဝႃႈၶႂ်ႈပိၼ်ႇပဵၼ်လိၵ်ႈထႆးၶိုၼ်းၼႆ ၵူတ်းႁၢင်ႈၵမ်ႇၽႃႇဢၼ်ယႂ်ႇၼႆႉ ၵူတ်းၶၢင်ႉဝႆႉၶႃႈ။ ယဝ်ႉၵေႃႈလိူၵ်ႈၽႃႇသႃႇထႆးၼႆ တၢင်းၼိူဝ်ၼႆႉၶႃႈ။ ႁဵတ်းၼႆၵူၺ်းၵေႃႈ ႁဝ်းလႆႈပိၼ်ႇမႃးပဵၼ်ၽႃႇသႃႇထႆးၶိုၼ်းယဝ်ႉၼႆၶႃႈ။ လွၵ်းလၢႆးသႂ်ႇလိၵ်ႈတႆးၼႂ်း ဢၢႆႇၾူၼ်း ငၢႆႈငၢႆႈ ၵႃႈၼႆႉၼိုင်ႈၵူၺ်းၼႆၶႃႈၼေႃႈ။ ၵွၼ်ႇဢိုၼ်ၼႆႉ ၽၢၵ်ႇၵူႈၵေႃႉ တိတ်းတၢမ်းၽဵတ်ႉဢၼ်ၼႆႉ သၢဝ်မူဝ်ၸွမ်းၼႆၶႃႈ။ ႁဵတ်းလိၵ်ႈထႆးဢွၼ်ႊလၢႆႊ 24 ၸူဝ်ႈမူင်းၼႆၶႃႈ။ ပေႃးထိုင်မႃးဝၼ်းထီႉ 1 လိူၼ်ထီႉ 2 ၼႆႉ သၢဝ်မူဝ်တေပိုတ်ႇႁပ်ႉ ၽူႈတီႈၶႂ်ႈႁဵၼ်းလိၵ်ႈထႆးဢွၼ်ႊလၢႆႊၼႆၶႃႈ။ တင်းမူတ်းမူတ်း သၢဝ်မူဝ်တေႁပ်ႉတႃႇ 20 ၵေႃႉၵူၺ်းၵွၼ်ႇၼႆၶႃႈၼေႃႈ။ သင်ဝႃႈၽႂ်ၵေႃႈလႆႈသူၼ်ၸႂ် ၶႂ်ႈႁဵၼ်းလိၵ်ႈထႆးဢွၼ်ႊလၢႆႊ 24 ၸူဝ်ႈမူင်း ႁဵၼ်းလႆႈ 24 ၸူဝ်ႈမူင်း ၶၢဝ်းလႂ်ၵေႃႈႁဵၼ်းလႆႈၼႆၶႃႈၼေႃႈ။ တၼ်းမိူဝ်ႈလႂ်ၵေႃႈႁဵၼ်းမိူဝ်ႈၼၼ်ႉၼႆ တိတ်းတၢမ်းၽဵတ်ႉၼႆႉဝႆႉလႆႈၶႃႈ။ ဢေႃႈၶႃႈ ၵူႈၵေႃႉ ၸၢင်ႈႁဵတ်းၵၼ်တူၺ်းၼႆၶႃႈၼေႃႈ။ လႆႈႁႃႉ ဢမ်ႇလႆႈႁႃႉၼႆၵေႃႈ ယႃႇလိုမ်းၶွမ်းမႅၼ်ႉပၼ်သၢဝ်မူဝ်တၢင်းတႂ်ႈၼႆႉၼႆၶႃႈၼေႃႈ။ ယဝ်ႉၵေႃႈ သင်ဝႃႈၽႂ်ၶႂ်ႈႁူႉၶႂ်ႈႁၼ်လွင်ႈဢီႈသင်ၼႆ ဢမ်ႇပႆႇမေႃၼႆၵေႃႈ ၶွမ်းမႅၼ်ႉဝႆႉလႆႈၶႃႈ။ ပေႃးသၢဝ်မူဝ်တၼ်း သၢဝ်မူဝ်မေႃ သၢဝ်မူဝ်တေမႃးႁဵတ်းၼႄၼႆၶႃႈၼေႃႈ။ မိူဝ်ႈၼႆႉ